ထမ်ႇမသဝၼ ထမ်ႇမၼၼ်ႉ တႆးဝႃႈ လိၵ်ႈထွမ်ႇ လိၵ်ႈထွမ်ႇထမ်း ထႆးၶဝ်ဝႃႈ ၽၢင်ထမ်း။ ပုတ်ႉထသမ်ႉဝႃႈ ထမ်ႇမၼႆႉ ဢၼတ်ႉတ သုၼႆႉထွမ်ႇ ဢႃႇၼဢဝ် ထွမ်ႇဢဝ်ၵႂၢမ်းၸၢင်ႈၵႂၢမ်းသွင် ဢၼတ်ႉတၼႆႉ ပုတ်ႉထသမ်ႉဝႃႈ။ မၢၼ်ႈၶဝ်ဝႃႈ တြႃးၼႃးထွမ်ႇ ထႆးၶဝ်ဝႃႈ ၽၢင်ထမ်း တႆးၶဝ်ဝႃႈ ထွမ်ႇလိၵ်ႈ မၼ်းၸႂ်ႈၼႃႇ။ ၵႂၢမ်းပုတ်ႉထၸဝ်ႈဝႃႈ တွင်းလီလီ ထမ်ႇမဢၼတ်ႉတ သုၼႆႉထွမ်ႇ ဢႃႇၼဢဝ် ထွမ်ႇဢဝ်ၵႂၢမ်းသင်ႇၵႂၢမ်းသွင် ဢၼတ်ႉတ ဢၼ်ပုတ်ႉထၸဝ်ႈႁဝ်းလၢတ်ႈမႃးၼၼ်ႉ။ ၵႂၢမ်းႁဝ်း ႁဝ်းပွင်ႇၵေႃႈ ႁဝ်းႁိုဝ်ဢမ်ႇႁူႉႁေပွင်ႇ ပေႃးပွင်ႇၵေႃႈႁဝ်းႁူႉ ပေႃးပွင်ႇၵေႃႈဢမ်ႇႁူႉ ပေႃးဢမ်ႇႁူႉၵေႃႈငိူဝ်ႈၼႃႇ။ မိူဝ်ႈၼၼ်ႉလႄႈ ထွမ်ႇလႆႈယိၼ်း ၸိမ်းတေၵိူတ်ႇမၼ်းၼႃႇ။ မိူင်းထႆးႁဝ်း ပတ်းပိုၼ်ႉႁူဝ်တေႃႇလၢႆ မီး 70 လၢၼ်ႉ။ 70 လၢၼ်ႉၼၼ်ႉ ဢိတ်ႇသလၢမ်းၶဝ် ႁိၼ်ႇတူႇၶဝ် ၽြၢမ်းၶဝ်ၼၼ်ႉ ယေႇသု မီး 20 လၢၼ်ႉ ၼႂ်းလိၵ်ႈၶဝ်ၼႃႇ။ ၵူၼ်းၽႃႇသႃႇပုတ်ႉထၸဝ်ႈသမ်ႉ မီးၵႃႈ 50 လၢၼ်ႉ ၶဝ်ဝႃႈၼႆ။ ဢၼ်ၼၢႆးဢၼ်ၽိုၵ်းၶဝ် ဢဝ်သၢႆမၢႆႁႂ်ႈၵႂႃႇႁူပ်ႉၸူးၵၼ်တီႈၵုင်းထဵပ်ႈ သူင်ႇၶိုၼ်း။ ၵမ်းၼႆႉ ပေႃးမႃးဢဝ်တႃၺၢၼ်ႇပိင်ႇၺႃႇ ဢၼ်ႁဝ်းႁႃမႃးႁဵတ်းၵၢၼ်ယူႇၼႆႉ ပုတ်ႉထၽႃႇသႃႇၼႆႉ မၼ်းမီးသွင်ၵေႃႉ။ ပုတ်ႉထၽႃႇသႃႇၼင်သိုဝ်ၼႆႉ ၵေႃႉၼိုင်ႈ၊ ပုတ်ႉထၽႃႇသႃႇႁၼ်ႁူႉ ပဵၼ်ၵူၼ်းၸဝ်ႈႁၼ်ႁူႉလႄႈ ႁွင်ႉဝႃႈ ပုတ်ႉထၽႃႇသႃႇ ၵေႃႉၼိုင်ႈ။ သွင်ၵေႃႉ သွင်ၵေႃႉၼႆႉ ၼႂ်း 50 မၼ်းတေပဵၼ်ၵေႃႉလႂ်။ ပုတ်ႉထၽႃႇသႃႇၼင်သိုဝ်လိၵ်ႈၵၼ်မႃးၼၼ်ႉ ပေႃးၵိူတ်ႇပဵၼ်ၵူၼ်းမႃး ၵႂႃႇၵိူတ်ႇၼႂ်းႁူင်းယႃ မႄႈမေႃယႃၶဝ်မႃးသုၵ်ႈဝႃႈ ပေႃးလႆႈပူၵ်းႁေႃႇ ပေႃးပူၵ်းႁေႃႇ ထၢမ်မႄႈမၼ်း ၸိုဝ်ႈမႄႈမၼ်း ၸိုဝ်ႈၼၢင်းသင် ၼၢင်းလိူၼ်ဢေႃႈ ၼႆၼႃႇ ၼၢင်းလိူၼ်။ ပေႃႈၼႃႇ ၸၢႆးဝၼ်းဢေႃႈ ၸၢႆးဝၼ်း။ ပဵၼ်ၵူၼ်းၽႃႇသႃႇသင် ၽႃႇသႃႇပုတ်ႉ ၼိုင်ႈၼေႃႈ ၼင်သိုဝ် ၼင်လိၵ်ႈ။ သွင်လႄႈ ယႂ်ႇမႃး ဢသၢၵ်ႈ 6 ၶူပ်ႇ 7 ၶူပ်ႇ မႃးၵႂႃႇယူႇႁူင်းႁဵၼ်း ၶူးႁူင်းႁဵၼ်းၼၼ်ႉမႃး ပဵၼ်ၵူၼ်းၽႃႇသႃႇဢၼ်လႂ် ၽႃႇသႃႇပုတ်ႉ။ သွင် ၽႃႇသႃႇပုတ်ႉ ၼင်သိုဝ် တူဝ်လိၵ်ႈ။ သၢမ်ၼႆႉ 14 15 ႁဝ်းထိုင်မႃး ၵႂႃႇၸူးၼၢႆးပရၢတ်ႈ ၵႅမ်ဢမ်းၽိူဝ်း လွင်းဢမ်းၽိူဝ်းၶဝ်လႄႈ မိူင်းထႆး လွင်းမၼ်းၵႃႈမႃးၼေႃႈ ၵႅမ်ဢမ်းၽိူဝ်း ပေႃးတေလၢတ်ႈလႆႈ ၼၢႆးပရၢတ်ႈၵေႃႈ မႃးတႅမ်ႈ မႄႈပဵၼ်ၼၢင်းသင် ၼၢင်းလိူၼ်၊ ပေႃႈၸၢႆးသင် ၸၢႆးဝၼ်း၊ ပဵၼ်ၵူၼ်းၽႃႇသႃႇလႂ် ၽႃႇသႃႇပုတ်ႉ။ သၢမ်ၽႃႇသႃႇၼႆႉ ပဵၼ်ၶွင်ၼင်သိုဝ် ဢၼ်ၶဝ်ပိုၼ်ၽၢဝ်ႇၼၼ်ႉ ပဵၼ်ၼင်သိုဝ် 50 လၢၼ်ႉၼႆႉ ဢမ်ႇၸႂ်ႈပုတ်ႉထၸဝ်ႈႁဝ်းပိုၼ်ၽၢဝ်ႇၼႃႇ။ ပုတ်ႉထၸဝ်ႈႁဝ်းၼႆႉ မၼ်းပဵၼ်ယၢင်ႇႁၼ်ႁူႉ ႁၼ်သင် ႁၼ်တုၵ်ႉၶသဵတ်ႈၸႃႇ ႁူႉသင် ႁူႉတုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်လႄႈ ဢမ်ႇၸႂ်ႈၵဝ်။ ဢၼ်ၼႆႉပဵၼ်ပုတ်ႉထၽႃႇသႃႇ ဢၼ်တႄႉ ဢၼ်တႄႉ ဢၼ်တႄႉလႄႈ ဢၼ်ပွမ်ၼႂ်းမိူင်းထႆးႁဝ်းၼႆႉ ဢၼ်လႂ်တေၼမ် ပဵၼ်ၼင်သိုဝ်မူတ်းမူတ်းယဝ်ႉ ၼေႃႈ။ ၼင်သိုဝ်ပဵၼ်ၶွင်ပွမ် ပုတ်ႉထၽႃႇသႃႇ ဢမ်ႇၸႂ်ႈတႄႉ။ ၵူၼ်းၼႂ်းမိူင်းထႆးႁဝ်းၼႆႉ မီး 70 လၢၼ်ႉ၊ ပေႃးမႃးႁူပ်ႉလၢတ်ႈ မီးလၢႆၵေႃႉၵူၺ်း။ ၼိုင်ႈ ၵူၼ်းငိူဝ်ႈသွင်ၵေႃႉ၊ သွင် ၵူၼ်းလုၵ်ႈဢွၼ်ႇ ဢသၢၵ်ႈလႆႈ 2-3 ၶူပ်ႇ သွင်ၵေႃႉ၊ သၢမ် ၵူၼ်းလၵ်းလႅမ်သွင်ၵေႃႉ မီးႁူၵ်းၵေႃႉၵူၺ်း။ ၵူၼ်းငိူဝ်ႈၼႆႉ ပဵၼ်ၵေႃႉလႂ်။ ၼိုင်ႈ ပရမ်ႇၵတ ဢမ်ႇႁူႉဢမ်ႇႁၼ် ႁဵတ်ႇလီႁဵတ်ႇႁၢႆႉ၊ ပိူၼ်ႈႁဵတ်းၵေႃႈ မၼ်းႁဵတ်း ႁဵတ်းယိူင်ႈပိူၼ်ႈ။ ပရမ်ႇၵတ ၵူၼ်းငိူဝ်ႈ ႁဵတ်းပွႆးသၢင်ႇလွင်းၵေႃႈပဵၼ်၊ လုၵ်ႉၵႃႈလႂ်မႃး တႄႇၵႃႈလႂ်မႃး ႁဵတ်းသင်ၵေႃႈ ႁဵတ်းပွႆးသၢင်ႇလွင်း၊ သၢင်ႇလွင်းပဵၼ်ၽႂ် ပဵၼ်ၵႂၢမ်းၽႂ်၊ ႁဵတ်းသင်ၵေႃႈ ႁဵတ်းပွႆးသၢင်ႇလွင်း ဢမ်ႇႁူႉၸၵ်း ႁဵတ်းယိူင်ႈပိူၼ်ႈ ဢဝ်လုၵ်ႈဢွၼ်ႇ ၶႄႉၶဵင်ႇႁၢင်ႈလီၵၼ် ၸိုဝ်ႈဝႃႈ ပရမ်ႇၵတ ပွင်ႇဝႃႈ ငိူဝ်ႈ။ ဢမ်ႇႁူႉတၼ်း ၶိုဝ်းငိူဝ်ႈ ပဵၼ်ၵေႃႉသီႇၵေႃႉၼႆႉ ၵႃႇဝႅင်း တေႇဝႅင်း ပႃႇၵုတ်ႉ တေႇဝဵင်ႇတႃႉ ၶဝ်ၼႆႉ ၼင်ႈယူႇႁိမ်း ၶုၼ်ႁေႃၶမ်း ဝိထေႇႁႃႉ ၼင်ႈယူႇၸႅတ်ႈၵၼ်ၼႆႉ ပဵၼ်ၸွမ်ၸိုင်ႈၽွင်းမွင်းယူႇ ၼႃႈယွတ်ႈလူင်သီႇၵေႃႉ ပဵင်းၵၼ်ၼႆႉ။ ၶုၼ်ႁေႃၶမ်း ဝိထေႇႁႃႉၼၼ်ႉ မႃးဝူၼ်ႉဝႃႈ ၼႂ်းမိူင်းၵဝ်ၼႆႉ တၢင်ႇတေမီးၵူၼ်းလၵ်းၵူၼ်းလႅမ်ၼေႃႈ ႁၼ်ႁူႉ လၵ်းလႅမ်မၼ်း မေႃႁၼ်ႁူႉ ႁၼ်ႁူႉ ႁႃႁၼ် ပဵၼ်လဵဝ်ၵၼ်ၼႆႉ ပေႃးႁႃၵေႃႈႁၼ် ပေႃးႁူႉၵေႃႈႁၼ်ၼႆႉၼႃႇ။ မီးဢမ်ႇမီး ၵူၼ်းလၵ်းလႅမ်ၼိုင်ႈၼႆ ၵေႃႈလႆႈၸၢမ်းတူၺ်း ၵူၼ်းမိူင်းၵဝ်ၼႆႉ မီးယူႇ 300 လၢၼ်ႉ တေမီးလၢႆၵေႃႉ မၼ်းတိုၼ်းဢဝ်သႅင်လူင်မၼ်းၼႆႉ သႅင်လႅင်ၼႆႉ လူၼ်ႉၵုၺ်ၼႆႉ 10 ၸွႆႉ ပေႃးဢဝ်သႅင်လႅင်မၼ်းၵႂႃႇဝႆႉၼႂ်းမၼ်း လူၼ်ႉၵုၺ်ၼႆႉ လႅင်မူတ်းလႄႈ ၶၼၢတ်ႈၼႆႉၼႃႇ။ မၼ်းယင်းလၵ်ႉလွမ်ၵူၼ်းၵေႃႉၼိုင်ႈလႄႈ ၽႂ်ဢၢႆ ဢဝ်ၵႂႃႇဝႆႉၼႂ်းႁၢင်ႈၵၢၼ် ၼႂ်းတူၼ်ႈမႆႉႁုင်း ႁူဝ်ၼွင်ၼၢင်းႁွင်ႇၼၼ်ႉၼႃႇ။ ဢၢႆဢဝ်ဝႆႉၼႂ်းႁၢင်ႈၵၢၼ် ပေႃးၵၢင်ဝၼ်းဢွၵ်ႇမႃးၼႆ ငဝ်းသႅင်မၼ်းမႃးပဵၼ်ၼႂ်းၼမ်ႉၼႆႉ မႃးလႅၵ်ႈၸုၵ်းၼႂ်းၼမ်ႉမၼ်းၼႆႉ ၵူၼ်းၵႂႃႇႁႃပႃၶဝ်ႁၼ် ႁႄႉ သႅင်ပေႃႇၼႂ်းၼမ်ႉၼႆႉ လၢတ်ႈပိူၼ်ႈ သႅင်မီးၼမ်ႉၵေႃႈမီး ၵူၼ်းႁႃပႃလၢတ်ႈဢဝ်ၵေႃႈ မႃးၼႃႇ။ ပဵၼ်ၵူၼ်းၵႂႃႇၸဵင်ႇမႃးတူၺ်းသႅင် ၵူၼ်းၶၢႆၶဝ်ႈသဵၼ်ႈၶဝ်ႈသွႆး ပေႃးပဵၼ်သထေးၼႃႇ ၵမ်ႈပႃႈၶဝ်ဝၢၼ်ႈမႃးသိုဝ်ႉၵိၼ် ၸဵမ်ပီႈၵႂႃႇၸဵင်ႇ ၵဝ်မႃးမႂ်းမႃးၼႆႉ ဢူၺ်း သႅင်ဢဝ်မီးၼမ်ႉ သႅင်ဢဝ်ၼမ်ႉပဵၼ်ပွႆးမႃးလႄႈ ၶဝ်မႃးလိုဝ်းလႅင်းငၢမ်းၼႆႉ လိုဝ်းလႅင်းငၢမ်း မိူဝ်းထုင်ႉႁေႃ ၶုၼ်ႁေႃၶမ်းမီးတီႈဢၢႆႈ သႅင်ဢဝ်မီးၼမ်ႉဢႃႈ ၵူၼ်းမိူင်းၶဝ်ဝႃႈ တူၺ်းပဵၼ်ပွႆးဝႆႉ ၸႂ်ႈဢမ်ႇၸႂ်ႈ။ ၼၢင်းဢွၼ်ႇၶဝ်မီး 500 လႄႈ သူဢွၼ်ၵႂႃႇတူၺ်းလူးၼႆ။ ၸႂ်ႈၼၢင်း 500 ၶဝ် ဢွၼ်လႂ်လူးၵႂႃႇ ပေႃးၵႂႃႇတူၺ်း ပေႃးၵႂႃႇတၢင်းႁွင်ႇ သႅင်မီးၸၢၼ်း ပေႃးၸၢၼ်းၼၼ်ႉ သႅင်မီးတၢင်းႁွင်ႇ ပေႃးၵႂႃႇတၢင်းဢွၵ်ႇ သႅင်မီးတူၵ်း ပေႃးမီးတူၵ်း သႅင်မီးတၢင်းဢွၵ်ႇၼႆ။ ဢၢႆႈလုၵ်ႈယႂ်ႇၼႃႇ ႁိူဝ်ႉ ဢွၼ်မၼ်းမိူဝ်းလၢတ်ႈတီႈၸဝ်ႈႁေႃၶမ်း မီးတီႈၶႃႈၸဝ်ႈႁဝ်း မီးယူႇၵၢင်ၼွင်ဢၼ်ၼိုင်ႈ လုၵ်ႈယႂ်ႇၼႃႇၶႃႈ။ ၼႆႉ တႄႉမၼ်းၸႂ်ႈသႅင် ၼၢင်းႁေႃၶမ်းလူး မႂ်းၵႂႃႇတူၺ်းလူးမႂ်း ၸဝ်ႈၸႂ်ႈတႄႉ ၼၢင်းႁေႃၶမ်းမၼ်းၵႂႃႇ ၶိုၼ်းၵႂႃႇတူၺ်းသမ်ႉ မီးဢၼ်တႄႉ ထမ်ႇမတႃႇ မီးတႄႉၶႃႈ။ ၵမ်းၼႆႉ ၽွင်းမိူင်းဢွၼ်ႇၼႆႉ 500 လႄႈ သူၵႂႃႇတူၺ်းလူး ၼၢင်းယွတ်ႈၶဝ် 500 ၸႂ်ႈဢမ်ႇၸႂ်ႈ။ ၶဝ် 500 ၵႂႃႇတူၺ်းသမ်ႉ ပဵၼ်ၼၼ် ၸႂ်ႈတႄႉ မီးယူႇၵၢင်ၼွင်ၶႃႈ မႃးလၢတ်ႈ မီးတႄႉၶႃႈ။ ၵူၺ်းၸၼ် ၵႃႇဝႅင်း တႄႇမႅင်း ပႃႉၵုပ်ႉ တီႈဝဵင်းတႃႉ ၵႂႃႇတူၺ်းလူး ဢမၢတ်ႈၶဝ်သီႇၵေႃႉ ၸွမ်ၸိုင်ႈၽွင်းမိူင်းၶဝ် ၼၢင်းယွတ်ႈၶဝ်ၼႆႉ ၶဝ်သီႇၵေႃႉၵႂႃႇတူၺ်း သမ်ႉပဵၼ်တႄႉ မီးတႄႉ မႃးလၢတ်ႈ မီးတႄႉၼေႃႈ လုၵ်ႈဢိူၺ်းလႃႈၶႃႈ။ လီဢၼ်ၼႆႉ သူၵႂႃႇဢဝ်မႃးၵေႃႈ ႁဝ်းပေႃးလႆႈ ပေႃးသူဢဝ်မႃးလႆႈဝႆႉၸိုင် သူလႆႈတူၵ်းၶွၵ်ႈ လႆႈပဵၼ်ၽွင်းမိူင်းၵဝ်ဝႆႉ။ ၼႃႈယူႇ ပေႃးတၢၼ်ႇၼႆႉၼႃႇ သူပ်းၵူဝ်သေ တီႈႁိုဝ်ႁဝ်းဢေႃႈၼႆႉ ႁိုဝ်မႃးၼႆႉ ယၢပ်ႇၼႆႉၵေႃႈဝႃႈၼႃႇ ၵႃႈဝဵင်းတႃႉ ယၢပ်ႇႁိုဝ် မေႃပႃၼမ်ၼႃႇ ၵႃႈတႄႉ မေႃပႃၶဝ်ဝႃႈ ၼမ်ဢဝ်ပၼ်ႁဝ်း မေႃပႃမီးၼႆႉမႂ်း မီးတီႈႁႃၵေႃႈ ၶဝ်ႈမႃးမူတ်း ဝၼ်းလမ်ၼႆႉ ပေႃးလမ်ၼမ် တၢဝ်းၵႃႈလႂ်ၵေႃႈၺႃး မေႃပႃဝႃႈ ၽီဢဝ်သဵင်ႁဝ်းၶႃႈ တၢဝ်းႁႃၵႃႈလႂ်ၵေႃႈ မၼ်းၶႃႈၼႆႉ မႂ်းၵႂႃႇယဝ်ႉၼႃႇ ၼႆႉၶိုဝ်းသင်လႃႇ ၶၢတ်ႇၼႆႉ ၵႃႈပဵၼ်ၵူၼ်းမိူင်းတင်းမူတ်း မိူဝ်ႈၵူႈပွၵ်ႈ ၵႃႈၶိုၼ်ႈၸုပ်ႇယမ်ႉလီလူး ပႃးၶွင်ပႃးၵေႃႉၵေႃႈ ဢွၼ်မႃးၶၢတ်ႇဢိူဝ်ႈ ၶၢတ်ႇ ပေႃးၶၢတ်ႇႁႅင်းယဝ်ႉၼႆ ၶၢတ်ႇလႆႈယဝ်ႉၼႃႇ ၽီဢဝ်သဵင်ဢႃႈ ပေႃးၼၼ်မႃး ၶိုၼ်ႈမႃး သမ်ႉယၢင်ႇၸုၵ်းၼၼ်ႉၼႃႇ သမ်ႉၵႂႃႇၶၢတ်ႇတီႈ ၶၢတ်ႇလႆႈ မၼ်းၶၢမ်ႇလႆႈယဝ်ႉၼႃႇ ၵူၼ်းမိူင်းၼႆႉ ပဵၼ်ႁဵတ်းႁႂ်ႈၼႃႇ ပဝ်ႇၼႃႇ ဢွၼ်ၵၼ်မိူဝ်းႁွင်ႉ ဝၢင်းႁေႃ ၸွမ်ၸိုင်ႈၽွင်းမိူင်းလူင်သီႇၵေႃႉၶဝ်ၼႆႉ ဢမ်ႇလီ ၸဝ်ႈႁဝ်းၵႂႃႇႁၢတ်ႇၼွင် တီႈၵူႈဝၼ်းၵူႈဝၼ်း ႁႂ်ႈပဵၼ်ၼႃႇ ပဵၼ် ပေႃးၼႆၼႃႇ လူင်းၼႆႉ မိူဝ်ႈၼၼ်ႉ မိူင်းထႆးၼႆႉ ထၢၵ်ႈသိၼ်ဢွၵ်ႇပႆၼႆ ၶဝ်ဝႃႈၼၼ်ၼႆႉၼႃႇ မိူဝ်ႈၼၼ်ႉၼႆႉ ပေႃးၼၼ်ၼႃႇ ၶဝ်ဢမ်ႇၸႂ်ႈႁိုဝ်ၼႃႇ ၼႂ်းႁေႃၼၼ်ႉ မီးဝႆႉ ၸၢႆးမႃးႁေႃၼႆႉ ဢသင်မီးပႅပ်ႇပဵၼ်လုၵ်ႈဢွၼ်ႇၸၢႆး သမ်ႉႁွင်ႉၸၢႆးမႃးႁေႃမႃး မၼ်းလႅပ်ႈၼႃႇၼႆႉ မိူဝ်ႈၵႂႃႇသႅင်ၼႆႉ ၼွင်ႉမၢၼ်ႈၵဝ်လူး ပေႃးဝႃႈဢဝ်မႃးလႆႈၵေႃႈ ပေႃးပဵၼ်ၸွမ်ၸိုင်ႈၽွင်းမိူင်းၶွင်မႂ်း ဢေႃႈၶႃႈ ဢွၼ်တပႄးသေၵေႃႈၵႂႃႇ တွၼ်ႈၵႂႃႇတၢင်းဢွၵ်ႇ ထမင်းတူၵ်း ပၢင်ႁၢင်ႈတူၵ်း ထမင်းတၢင်းႁွင်ႇ ပေႃးမႃးတၢင်းႁွင်ႇ ထမင်းတၢင်းၸၢၼ်းၼႆႉ ႁႃႉ သဵင်ဢၼ်မီးၼႃႇ မႆႈဢၢႆၶဝ် မီးဝႆႉၼႂ်းၼၼ်ႉၼႃႇ မၼ်းပဵၼ်ငဝ်းမၼ်းၼႃႇ သူၶိုၼ်ႈတူၺ်းၼႂ်းႁၢင်ႈၵၢင်လူးၼႆႉ ၽိူဝ်ႇၶိုၼ်ႈၵႂႃႇ မီးၼႂ်းႁၢင်ႈၵၢင်ဢဝ်လႄႈၼႃႇ ၼႂ်းႁႃႁၼ်ၼႆႉ မေႃႁႃႁၼ်ၼႆႉ ပေႃးႁႃႁၼ်ၵေႃႈ ဢဝ်သဵင်လႆႈဢဝ် ပေႃးလႆႈ မီးဢၢပ်ႈပၼ်ၸဝ်ႈႁေႃၶမ်း ဝိတေႇႁႃႉ ယုၵ်ႉယွင်ႈပဵၼ်ၽွင်းမိူင်းလူင် ႁွင်ႉဝႃႈ မႃႇႁေႃႇသတ်ႉထႃႇ မႃႇႁေႃႇၼၼ်ႉဝႃႈ ၸၢႆးမႃႇႁေႃႇဢိူၺ်း သတ်ႉထႃႇၵဝ်ယိုင်ႈယမ်မႂ်း ထိုင်ၸိၵ်းထိုင်ၸွမ်ယဝ်ႉ ၼေႃႈ ႁဝ်းႁႃးၵူႈၵေႃႉ ယႃႇပေႁဵတ်းယၢင်ႇဢၢႆႈမႃႇသီႇၵေႃႉ ယုၵ်ႉၼေႃၽွင်းၼေႃၶဝ်ႈၼေႃဢွၵ်ႇၼေႃယၢင်ႈၼေႃ ပဵၼ်ဢၢႆႈငိူဝ်ႈသီႇၵေႃႉၼႆႉၼၼ်ႉ တႃႇတေႁၼ်ၼိပ်ႉပၢၼ်ႇၼႆႉမီး တႃႇတေႁၼ်ဢၼတ်ႉတၼႆႉမီး ၵူႈၵေႃႉၵေႃႉ ယႃႇပေလဵပ်ႈတြႃးဢၼ်ၼႆႉၼႃႇ ႁႂ်ႈဢွၼ်ႁဵတ်းၼင်ႇ ၸဝ်ႈမႃႇႁေႃႇသထႃႇႁႃသႅင်ၼႆႉ ပေႃးလူးၵၼ်ၵႂႃႇၼႃႇ မၢင်တီႈၵိၼ်ဢဝ် ၵိၼ်ဢဝ်ၼႃႇ လူဝ်ႇၵိၼ်ၶဝ်ႈဢဝ်။ ၶႂ်ႈငိၼ်းလင်ႇၵႃႇႁႂ်ႈတွႆႇၶႃႈဝႃႈ။ ႁႃႉ။ ၶႂ်ႈငိၼ်းလင်ႇၵႃႇႁႂ်ႈဢိတ်းၶႃႈဝႃႈ လင်ႇၵႃႇၵႂၢမ်းမိူဝ်ႈၵွၼ်ႇ။ လင်ႇၵႃႇ လိူၼ်ႁႃႈ ၵိင်ႇမၼ်ႇတဢုတု လႅတ်ႇမႆႉပျၢင်ၶႅင် မႅင်းလႅၼ်ႈၸွမ်းမႆႉပဝ်ႇ လဝ်ႈလူင်လိုင်း ၶၢဝ်းဢွၼ်ႇမႅင်းဝၢၵ်ႇလႄႈမႅင်းၸိုင်း ၽိုင်းတူၼ်ႈပႅၵ်ႇၸႂ်ဢူၼ်ႈ ႁူၼ်ႈပၼ်ၼၼ်ႉၸွမ်းလွႆယဝ်ႉ။ ၶၢဝ်းၼႆႉလီထွမ်ႇ ၵိင်ႇဢူဝ်ႈ ၼူၵ်ႉတူႈ ၼူၵ်ႉတူႈ ၼူၵ်ႉတွင်းၵုၵ်ႉၵုၵ်ႉ ပီႈၸဵဝ်းလုၵ်ႉၵူဝ်ႇတူၼ်ႈၼၢင်းၵွႆ ၸပ်းတီႈလွႆၶႃႈပၢၼ်းၶၼ်တႄႉ မႆႉၵႄႇၵႄႇႁၢင်ႈၵၢင်လိင်းၵီႈလိူဝ်ၶိူဝ်း။